ထႅင်ႈ ဢၼ်လႆႈၸိုဝ်ႈဝႃႈ 16 မိူင်းလူင် ၸၢတ်ႈၶျၢမ်းသႃႇ၊ 16 မိူင်းလူင် ၸၢတ်ႈၶျၢမ်းသႃႇ ၼႆၼၼ်ႉၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႃးၵႃႇသ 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 ၸင်ႇၼႆႉၶႃႈမႃးၽွင်းယမ်ၸၢတ်ႈမၢင်လွင်းပုတ်ႉထႃႇ ၵႃႈဢၼ်ၵႅၼ်ႇၸဝ်ႈလႆႈလွတ်ႈဢၼ်ႇတရေႇၵူႈၸွင်ႈ မူတ်းၵႂႃႇယၢၼ်ၽေး ၵေႃႇတူၼ်ၵပိလဝတ်ႉၸဝ်ႈ တေၸၢတ်ႈပဵၼ်ၵွၼ်ႇ 16 ယၢၼ်သေၽေးၶဵၼ်သွၼ်ႉၵႆ တူၵ်းၽၢၵ်ႇႁၢင်ႈတႄႉယဝ်ႉ။ လၢႆတမ်းလိုမ်းၶေႃး ၸီႉႁေႃၶမ်းၸမ်ႇပႃႇ ၼႆႉၵေႃႈလႆႈပဵၼ်ၵဝ်ႈၸၢတ်ႈ ၼူၵ်ႉႁၢင်ႈသႃႇၶူၼ်ၽေး ၼွၵ်ႈၼႆႉ ပႃႇလႃႇႁၢၼ်ႉၸေးၸဝ်ႈ ၶႂ်ႈဢွၵ်ႇႁေႃးၼႄ ႁူၵ်းပၢၼ်ဢလွင်း တွင်းပဵၼ်ၶူၼ်ၼူၼ်း ၼူၵ်ႉၵႃႇၵေႇ ဢိုတ်းမူၼ်ႈတႄႉယဝ်ႉ။ သၢမ်ပၢၼ်ၵပ်းတမ်း ၼူၵ်ႉၶဵဝ်ႈၶမ်းဢိင်ႇယူႇ ယူႇဝၢင်းၸေးၸဝ်ႈ လႃႇၸၵျူဝ်ႇ လိုမ်းတိူင်း ဝေႇသႃႇလီႇၸေးၸဝ်ႈ လိုမ်းသိုင်ႇဝဵင်းလႃး ဢလွင်းမိူဝ်းပဵၼ် ၵလဝႅၵ်ႈသဝ်းလီ ယူႇၽႅင်ပႃးႁႃႈၸၢတ်ႈတႄႉယဝ်ႉ။ လၢႆတမ်းလိုမ်းသႅင် ၸေးႁေႃၶမ်း မိူင်းပဝႃႇပေႇ ၵႅၼ်ႇၸဝ်ႈမိူဝ်းပဵၼ်သီႇၸၢတ်ႈ ၵိင်ႇၼႃႇလႃႇ ယူႇမၢၼ်ႈၼိမ်ၸေးၸႂ်ၶေႃး ၼွၵ်ႈၼႆႉ ပႃႇတလေး ပုပ်ႉပေႇၸေးၸဝ်ႈ လိုမ်းသိုင်ႇႁေႃဝႄႈ ၼႆႉၵေႃႈ မိူဝ်းပဵၼ်သႃႇမရီႇ သၢမ်ႁၢင် ယွႆႈယွႆႈ လွင်ႈမိူၼ်ၽေး 15 တႄႉယဝ်ႉ။ လၢႆတမ်းၸေးႁေႃႁိူင်း မိူင်းမိထိလႃႇ ၼေႃႇၸဝ်ႈမိူဝ်းပဵၼ် 10 ၸၢတ်ႈ လိင်းသၢင်ႇမႆႉ ယူႇမူၼ်ႈၼႂ်းပႃႇၵိၼ်ယိုၼ်းတႄႉယဝ်ႉ။ သင်ႇၶသၼၵူႇဝွင်ႇ ၵႅၼ်ႇၸဝ်ႈႁေႃသွင်ႇၼၼ်ႇလႃႇ ဢလွင်းမိူဝ်းပဵၼ် 11 ၸၢင်ႉ ၵွၼ်ႇငႃးပျေႃႇမူၼ်ႈ ၵပ်းတၢမ်းမိူင်းလူင် ၸေးႁေႃၶမ်း သီႇတုၵ်ႉတလႃႇ ၵႅၼ်ႇၸဝ်ႈမိူဝ်းပဵၼ် 14 ၸၢတ်ႈ ဢုၵ်ႉသၽႃႉ ၼွၵ်ႈတၢင်ႇၵေႃးၼႃႇပဵၼ်ဝူဝ်း ၼွၵ်ႈၼႆႉ တၵႃႉသူႇၸေးၸဝ်ႈ ၵိၼ်ၸၢမ်ႁေႃၶေႃး ဢလွင်းမိူဝ်းပဵၼ် ပႃႇလီႇမႃႇသိင်ႇထေႃး ၸၢတ်ႈၼိုင်ႈၼႆယဝ်ႉ။ ၼိူဝ်ၼႆႉ မိူင်းလူင်ႁေႃၶမ်း သႃႇဝတ်ႉထိပေႇယႂႃႇ ပႅတ်ႇၸၢတ်ႈ ၼေႃႇၸဝ်ႈမိူဝ်းပဵၼ် မႁိင်ႇသႃႇတူဝ်ၵႂၢႆး ၵလိင်ႇၵလႄႇ ၸေးၸိုမ်းတူင်ႇႁေႃၶမ်း ဢလွင်းမိူဝ်းပဵၼ် သွင်ပၢၼ်ၼူၵ်ႉယုင်းၶမ်း ပိၵ်ႉလိူမ်ႈ လိုမ်းလိၼ်ၸေးႁေႃၶမ်း ပတုမ်ႇမပေႇတေႃႇ ၼေႃႇၸဝ်ႈမိူဝ်းပဵၼ် ၸဵတ်းၸၢတ်ႈဢဵင်ႇ ပိၵ်ႇၸမ်ႉၶူၼ် လိူမ်ႈသိူဝ်းပျေႃႇႁွၼ်ၶမ်းယဝ်ႉ။ ၵေႃႈသမ်ႇၽီၸေးမျၢတ်ႈၼၼ်ႉ တေႃႇႁေႃသႅင် ဢလွင်းမိူဝ်းပဵၼ် 12 ၶူၼ်ၽေး ၵႆႇႁွၼ်လႅင် ဢိုတ်းမူၼ်ႈ ၼိူဝ်ၼႆႉ ၵွႆပၢႆလုၼ်းမႃး ၸေးႁေႃလႃး မိူင်းၵေႃးလိယႃႇ ၼႆႉၵေႃႈ 13 ၸၢတ်ႈ ၼေႃႇၸဝ်ႈမိူဝ်းပဵၼ် သုၵလႃႇမူၶမ်း တင်းသဵင်ႈ 136 ၸၢတ်ႈ ၼပ်ႉဢၼ်လူမ်တဵမ်မၼ်းပဵင်းပဵင်း ၽႂ်ယင်းၵူႈဢဝ် သမျၢင်းၶုၼ်ၶဝ် ယေႃးတၢၼ်း ၼင်ႇၸႂ်ယဵင်ႈလႆႈမျၢတ်ႈ ၵူႈၸၢတ်ႈၸၢတ်ႈတႄႉယဝ်ႉ။ တင်းပွႆးမိူၼ်ပိူင်ပၢၼ်သႅင် ၸၢတ်ႈမၢင်လွင်ႈပူၼ်ႉၵႂႃႇ ဢၼႃႇဝႃႇ ဢၼ်ႇတရေႇ မိုၼ်ႇၸွင်ႇၵၢင်ၵႂႃႇၵႆၶိင်း ၵူႈၽဝ်ႇၵူႈပေႃႈ ၵူႈသူႇမျွၵ်ႈ ၶျၢမ်းသႃႇၵတ်းယဵၼ် ဢၵျူဝ်းသႅၼ်းပိူင် လႆထိုင်တူဝ်ၶိင်း ၸၢမ်ႇၸႃႇၵိၼ်ပျေႃႇၸိုၼ်ႈဝႆႉယဝ်ႉ။ ဢဝ်ၸဵမ်ပၢၼ်လဵဝ်ပၢၼ်လိုၼ်း ၸူဝ်ႈတၵ်းမႃးၼွင်လႃႇ တၢင်းၵႃႈၸဵတ်းယိူင်ႈ ၶိူင်ႈၶဝ်ႈသူႇတေႃႇသူႇမျၢတ်ႈ ပႄႉၸုမ်ႇသဵင်ဢုၵ်ႉၸႃႇ တဵမ်တၼ်းဝႆႉယဝ်ႉ။ တေႃႇႁွတ်ႈမိတေႇယ ယွတ်ႈၸဝ်ႈမုၼ်ယႂ်ႇၽႃႇလႃႇ တၵ်းပွႆႇထူပ်းႁၼ်ပၢၼ်ၶမ်း မုၼ်သုင်မေးတႄႉ တေႃႇမၢၼ်ႇၺႃး လႆႈၶျွတ်ႈမဝ်လွတ်ႈၵူၺ်းၼႃႇ။ ယွၼ်းထိုင်ထၢၼ်ႈၼိူဝ် လီလိူဝ်သုတ်းတွၼ်း ႁၢၼ်ႉဝဵင်းသႅင်ၼိပ်ႉပၢၼ်ႇ ၵႃႈတၵ်းလႆႈႁွတ်ႈတႄႉၼင်ႇ ဢၢင်ႈဢေႇၵၢၼ်ၸႂ်ယဵင်ႈ ၽႂ်ယင်းလႆႈထုတ်ႇလႆႈတႅမ်ႈလိၵ်ႈ တေႃႇဝွင်ႈၸၢတ်ႈၸဝ်ႈ ၶျၢမ်းသႃႇယေႃးတၢၼ်းၸမ်ႉ တၵ်းလႆႈပွင်သင်ၸဵဝ်းတၼ်း ဢမ်ႇႁိုင်ၼၢၼ်းသၢင်ႈၶိုၼ်ႈတႄႉဢေႃႈ။ တၢင်းလီပဵၼ်ၵေႃႈ ယွႆႈယွႆႈ ယိူင်ႈၽူၺ်းသႅင်ၸွင်ႇလူင် တၵ်းလႆႈလီတေႃႇလီ ႁွတ်ႈယွတ်ႈၸဝ်ႈပွႆး တေႃႇမိတ်ႈတေႇယ ၸူဝ်ႈၼႃႈၸွမ်း သူင်ထိုင်တၢၼ်းယဝ်ႉ။ လႅၵ်ႈႁႂ်ႈပၼ်ၶၢမ်ႇတႃႇၼ သီႇလ ၽႃႇဝၼႃႇ ယႃႇဢူၼ်ႈၵျူဝ်းလူၼႂ်းဝၼ်း ဢၵျူဝ်းတႃႇလႃႇၼ မုၼ်သိၼ်ထမ်း တၵ်းလႆႈဢွၼ်လီဢွၼ်ပဵၼ် ၵတ်းယဵၼ်ငိမ်းဢေး ပွင်သင် ၵႅၼ်ႇၸဵဝ်းတၼ်းသၢင်ႈၶိုၼ်ႈတႄႉဢေႃႈ။ လၵ်ႉႁႂ်ႈၶုၼ်ၼၢင်းတင်းလၢႆ ၶတ်းၸႂ်ၵျူဝ်းၸႃး တႅမ်ႈတြႃးဢဝ်လူႇ ႁႂ်ႈဢၼ်ယုင်ႈၵေႇလေႇမႃႇၸႃႇ ၸဝ်ႈၶျၢမ်းသႃႇၼႆႉ တႅင်ႇဝႆႈပူင်သူႇယဵင်ႈတၼ်ႇတႃႇ ၼင်ႇႁိုဝ်တေလႆႈပူၼ်ႉၽၢၵ်ႇငၢၵ်ႈၶႂႃႇ တုၵ်ႉၶသဵတ်ႈၸႃႇၼႆႉ ႁိပ်ႇႁွမ်ၼုင်ႈပၢင်ႇပၼ်ၼမ် ၼႂ်းဝၼ်းလၵ်ႉႁႂ်ႈဢိင်မုၼ်သၢမ် ၶုၼ်ၽြႃးတြႃးသင်ႇၶႃႇ ဝၢၼ်ႈႁႃႈဝဵင်းၶမ်း ယႃႇႁႂ်ႈလႆႈပႆယူႇၵိုတ်းၶမ် ၼႂ်းၽုင်ႇသၢမ်ယၢၼ်ၼႆႉတႃႉ။ ၼင်ႇႁိုဝ်တေလႆႈၸဵဝ်းယၢၼ် ၶီႇၽၢၼ်ႇသၢင်ႇလႄႈ ႁႂ်ႈဢၼ်ၵႆႉပွင်မႄးထပ်ႉလူႇ ဢၼ်ၼင်ႇလိၵ်ႈၸဝ်ႈငဝ်ႈမျၢတ်ႈၸၢတ်ႈၶျၢမ်းသႃႇ ဢွၵ်ႇတၢမ်ၵႃႇထႃႇသေ မိူဝ်ႈၵွၼ်ႇ ပိဝ်ပိုၼ်ႉပၵ်းၽိုၼ်မူႇဢၵျူဝ်းယဝ်ႉ။ ယေႇသမ်ႉ တၢင်းၸဵင်ႇလူင် ၸုင်ႇၵုင်ႇတေႃႇၽေႃႇပၢတ်ႈ ၸဝ်ႈပၢၵ်ႇလၢတ်ႈ သၢင်ႇၵျူဝ်ႇတႃႇလႃႇ ၸဵမ်ဢၼ်သၢမ်ၵွင်ၵျၢမ်းထမ်း ထမ်းသႅင်မီးၸေးယေးႁႃႈ တူဝ်ၽႃႇၵိုၵ်းတမ်း မူႇၼႃႇၶမ်းမွၵ်ႇၼႄပျႃး ၸုင်ႇသဵင်ႈတႄႉယဝ်ႉ။ ဢၼ်ၼင်ႇၽိုၼ်သႅင်ၵျၢမ်းဢူး ပူးၵၼ်လၢႆၽိုၼ်လၢႆတွႆႇ ၶႆႇၸွမ်းႁွႆးသၢၵ်ႈသေ ၵူႈတေႃႇသပ်ႉပိင်ႇၺူး 28 ၸဝ်ႈ ႁူမ်ႈၶဝ်ႈမူၺ်ႇတေႃႇယၢၼ်ႇၵုင်ႇ ၸုင်ႇသဵင်ႈယဝ်ႉ ဢမ်ႇၵတ်ႉမဝ်ႇၵေႇၼမ်တွၼ်း ဢိၵ်ႇဢလူၺ်ႈပႅတ်ႇၸဝ်ႈ သင်ႇဢုပႁၼ်ႇတႃႇမွၼ်းသႅင် ၸၵ်းတေႃႇၽြႃးႁွႆးတိၼ်ႁွႆးမိုဝ်း ၼေႃႇၶမ်းလႅင်ဢမ်ႇၵၢတ်ႇ ၼိူဝ်ၼႆႉပူႇၽၼ်သႃလႄႈ ယႃႉၸႂ်ၶႆႈ ဢိၵ်ႇလူၺ်ႈၵူႈတေႃႇယႃႉၶႅင်ႇဝွင်း ၸဝ်ႈမျၢတ်ႈၵူဝ်းၵွႆႇၼမ်တွၼ်း ႁႂ်ႈယင်းလႆႈထုတ်ႇလႆႈတႅမ်ႈ လႆႈဝႆႈလႆႈၵူဝ်းၵွႆႇ ၼိူဝ်ႁူဝ်ၸမ်ႉ တၵ်းလႆႈၵၢင်ႈယၢၼ်ၶီႇၽၢၼ်ႇသၢင်ႇလႄႈ ၽၼ်ႇၵႃႈတူဝ်ဢမ်ႇၸပ်းႁဝ်းယဝ်ႉ။ လၵ်ႉႁႂ်ႈဢွၼ်ၵၼ်ၶတ်းၸႂ်ၵျူဝ်းဢႃး တႅမ်ႈတြႃးၸူးပုင်ႇ တၵ်းလႆႈလီတေႃႇလီတိူၵ်ႈ သိူဝ်ႈၶွတ်ႇပွႆးတေႃႇမဵတ်ႉတေႇယၸူဝ်ႈၼႃႈ ဢႁုင်ႇၸဵဝ်းပေႉၸဵဝ်းတၢၼ်းယဝ်ႉ။ တၵ်းလႆႈပူၼ်ႉလွတ်ႈၼႃႈၸိူၵ်ႈ ၽွၼ်းၶဵၼ်ထူင် ၵႃႇမၵုင်ႇႁဵင်ႁႃႈ မွၵ်ႇယႃႈၵူၼ်းယွင် ၶွၵ်ႈထွင်ႁူဝ်ႁႃႈထပ်း ႁိပ်ႇၺၢပ်ႈၵိၼ်းတိပ်ႇႁဝ်းသူ ႁႂ်ႈလႆႈၸဵဝ်းၽႅဝ် ဝဵင်းယၢဝ်းၵူဝ်းၶၢၼ်း ၼိပ်ႉပၢၼ်ႇသူၺ်ႇၶမ်း ဢူႉယႃႇ ယႃႇလၢၼ်ႇယႃႇၵၢတ်ႇ မိူၼ်ၼင်ႇႁဝ်းလၢတ်ႈၼႆႉတႃႉ မုၼ်ၼူၺ်ႇ မုၼ်ၼူၺ်ႇ မုၼ်ၼေႃႈ။ သႃႇထု သႃႇထု သႃႇထု။ 16 မိူင်းလူင် ၸၢတ်ႈၶျၢမ်းသႃႇ ဢၼ်ဝႃႈၼၼ်ႉ သုတ်းၵႂႃႇ။ ဢေႃးၵႃႇသ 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 ၵႃႇလယၵ်ႉၶု လူႇၸူးမျႃးၸုင်ႇ ဢၵုင်ႇလဵၵ်ႉလဵၵ်ႉယႂ်ႇယႂ်ႇ မႂ်ႇၵဝ်ႇၼုမ်ႇၵေႇငႄႇ ႁတ်းပရိသတ်ႈ ဢပွင်ဢသု တေမႃးယုၵ်ႉဢဝ်လႅတ်းၼုပႁုင်ႇ သႄႉၸုင်ႇသိမ်းသွႆႇ တမ်းပွႆႇၼႃႈပူဢူးလႅဝ်ႉ ၵတေႃးယုင်ႇၵေႇ ၵႃႈႁိမ်းတိၼ်ၶႄႇလၢႆးၸၢၵ်ႈ လွၵ်းၵႂၢၵ်ႈပၢၵ်ႇပႅတ်ႇ ဝိူင်းၵႅတ်ႇတိၼ်ဢူင်ႇ ယုၵ်ႉယုင်ႈယေႃးၵွပ်ႇ မိုဝ်းႁွပ်ႇၽိူဝ်ၼၼ်ႉလင် တမ်းတၢင်ႇပၼ်းလီလႅင်း ၼီႈၶဵဝ်ၶွင်ဢၢႆယွင်လိူင်ဝႃႈ ၸၵ်းၸႃႇထိတ်းၸမ်လၢႆၸမ်ဢမ်ႇၵႅၼ်ႇ ပၢၼ်မၢၼ်ႈၶူဝ်လီယုၼ်း မွၵ်ႇသွႆႈတႅင်ႇၵွႆဢဝ်တဝ်ႈမႃး ၵႃႈႁဝ်းၵႃႈႁႃးႁူမ်ႈလွင်ႈတၢင်ႇ ၵႃႈၼႂ်းၶႂၢင်ႇၽိူၼ်ဢဵင်ဝႅၼ်တႅၼ် ႁႅၼ်မုင်ႈတူၺ်းလွမ် ပႃႈၼပႃႇၵျႃႇလီႇ ၵီႈလူင်ပုင်ႇပွင် တႃဝၢင်းယုၵ်ႉမႃး ဝူတ်ႈတွႃးၵႃႇရဝ ၶုပ်ႉမူမ်ႇတွႃးတမ်ႇၵူမ်ႈ တႂ်ႈႁူမ်ႈငဝ်းၵဝ်ႈပႃႇၵုင်ႇ ဝူတ်ႈၵေႇယုင်ႇၵႃႈၼွႆႉၵႂၢမ်းငွမ် မိူဝ်ႈၼႆႉၵႃႈပဵၼ်လူႉၸုင်ပုင်ႇပႃႇတၵႃႇ ဢမျႃးပွင်ပႃးတင်းလၢႆ တေမႃးယုၵ်ႉဢဝ်ပၼ်ပၢႆပွမ်တွင်လိူင်ၽွင်ၼူၼ်းယမ်း ဝၢင်းတမ်းၸွမ်ၽူမ်ၶႅၼ်ၵူမ်ႈၼႃႈမွင်းၼိၼ်ႉၶျွင်းသွင်ႇ ဢၼ်ၽႃႇၵၼ်လမ်းၶျေႃး တင်းမႃးၸူမ်းႁူမ်ႇၶီႈယေႃး ပူႇထေႃးပူႇထေႃး သႅင်လၢဝ်ငဝ်းၶဝ်ပျူဝ်းပျုၼ်း ၵႃႈပဵၼ်ၸၢႆးၽီၸၢႆးသၢင်ၸၢႆးသတ်းၸၢႆးၵူၼ်း ယဝ်ႉၵူဝ်ပရူဝ်ႇၵႂၢမ်းလွင်ႈ မွင်ဢိၼ်လိၼ်သႅင် ယႃႇၼႅင်ၽေးမဝ်း ၵႂၢမ်းငဝ်းဢိင်မုၼ်တူၼ်ၶုၼ်မင်းတြႃး ၸဝ်ႈၽူႈပျေႉၸုင်ႇ ဝိၵ်ႉၸႃႇသၢမ်ပႃး ဝိၵ်ႉၸႃႇပႅတ်ႇပႃး ၸရၼ 105 ပႃး ၺေႇယထမ်ႇတြႃးႁႃႈပႃး ယွင်ႈတေႃႇႁူၵ်းပႃး ၽုင်းတေႃႇႁူၵ်းပႃး ၵႃႈပဵၼ်ၵမ်ႇတေႃႇၺၢၼ်ႇတေႃႇဢၸႃႇၸႃႇ လၢႆဢၼ်ႁၼ်မူတ်းႁၼ်ၵွႆ ၼိူဝ်လွႆၼႂ်းၽွင်းၸႃႉ ဢၼ်တုၵ်ႉၵတိ ပီႇၽုင်ႇၽႆးၼွင်းပၢင်ႇမႃး မိူဝ်းထိုင်ဢႃႇၵႃႇသဝေႃး လႅင်းတေႃႇလိုမ်းမႃး သၢင်ႇၶူင်းၵၢင်ၸုၼ်လႃး ၼတ်ႉမျႃးတၢင်းလူင် လႅင်းၵုင်ႇပေႃးထိုင်ၸွမ်သႅင်ၵူဝ်းၶၢၼ်း ၼိပ်ႉပၢၼ်ႇမုင်ႈမျေႃႉ ပေႃႇၺၢၼ်ႇလႅၼ်ႁုင်ၵုင်ႇယႂ်ႇမႂ်ႇ ပၢင်ထၢင်ႇသျႃးၽြႃးၸဝ်ႈႁဝ်း မႅင်ႇယဵင်ႈလွမ် ပေႃးတၼ်ႇတႃထၢင်ႇၶႂၢင်ႇၵျႃႇ လႅၼ်ႈဝႃႈၽႃႇဢွင်ႇဢူင်မိုဝ်းၸဝ်ႈ ၸင်ႇဝႃႈထိတ်ႉၶျႃႇၽၵဝႃႇပႃး ၽြႃးတၶူဝ်းၵုင်ႇၵူဝ်းပေႇတဵမ်ၵဝ်ႈ ႁဝ်းၶႃႈၶီႈၼႃႈမေႃဢၼ်ဢေႃႈယွင်ႈယေႃး ၵုမ်ႇၵၢၼ်းဝႆႈဝၢၼ်တမ်ႇတူဝ်လဝ်ႈၶႃႈဢေႃႈ။ ၼိူဝ်ၼႆႉ ဢမ်ႇၵႃး သမထၵုင်ႇတေႃႇတြႃးႁူၵ်း ဢၼ်ၼႄပၼ်တၢင်းလီၽီသၢင်တၢင်းၵူၼ်း တေဢဝ်မၵ်ႉယႃႇၽူဝ်ႇယႃႇ လေႃးၵုတ်ႉတရႃႇၼိပ်ႉပၢၼ်ႇ ၶျၢမ်းသႃႇသုတ်းႁူၼ်ပၢႆပီ သောၵ်ႉၶႃႇတၵုင်ႇတေႃႇႁေႃးပၼ်တၢင်းလီၵွႆးၵွႆး သၼ်ႇတိတ်ႉထိၵေႃး ၵုင်ႇဢၼ်ၸၢင်ႈမျၢၵ်ႈမျွၵ်ႈ တႂ်ႈၼႃႈတႂ်ႈတႃ ဢမ်ႇလုတ်ႈဢမ်ႇလွႆၵၢင်ယၢၼ် ဢၵႃႇလိၵေႃး ၵုင်ႇဢၼ်ဢမ်ႇမီးၶိင်ႇမီးမိူဝ်ႈ မီးပီမီးပၢၼ် တၵ်းပၼ်ဢၵျူဝ်း ဢေႇႁိပသ်သေၵေႃး ၵုင်ႇဢၼ်ပေႃးၼင်ႇႁွင်ႉၸူဝ်မႃးတူၺ်း မႃးလူႉမႃးလွမ် ဢေႃးပၼေႇယိၵေႃး ၵုင်ႇဢၼ်ပႃးၵပ်းၸပ်းဝႆႉ သုင်ပူၼ်ႉလူၼ်ႉလူၼ်ႉ ၵႃႈၼႂ်းဢေႃးၶႃႉ လႄႈတၢၼ်ႇဢမၢၼ်ႇ လူႇၼၢတ်ႈၶျၢမ်းသႃႇ သူင်ႇၵႂႃႇထိုင်ၸွမ်ၵူဝ်းၶၢၼ်း ပဵတ်ႉၸတမ်ႇ ဢၼ်လႂ်ဢၼ်ၼၼ်ႉ ယိူင်းဢၢၼ်းႁင်းမၼ်းႁင်းၽႂ် ဝိၺ်ႇၺူႇႁိတိ ၵပဵၼ်ပိၺ်ႇၺႃႇသိ ပေႇဝေႇတိတပဝ်ႇ ႁူႉဢမ်ႇၶၢမ်ႇၸႃဢၢပ်ႈ ဝၼ်းၼႂ်သုင်ၸွႆး မၼ်းပွႆးဢေးဢေးၶႅၼ်းၶႅၼ်းယိမ်ႉယဵၼ် သင်ဝႃႈလီပဵၼ်ၶီႈၸူဝ်ႈထုတြႃးမျၢတ်ႈ ပိတၵၢတ်ႈၵျၢမ်ႇႁွမ် ၸဝ်ႈႁေႃသွမ်ပွင် ထမ်ႇမၶၼ်ႇထႃႇ သဵတ်ႈၸႃႇသီႇတၢၼ်ႇ ဢမျၢတ်ႈမျၢတ်ႈၵုင်ႇယႂ်ႇ ၵႃႈဢၼ်ၽြႃးတူၺ်းမႃး ၸႅင်ႈလႅင်းသဵင်ႈတၢင်းလူင် ႁဝ်းႁႃးမျႃးပွင်ၵႂၢမ်းလႅင်း ယွင်ႈယေႃးၼမေႃးဝႆႈ မုၼ်ဝႆႈငဝ်းၸဝ်ႈ ဝၼ်းလဝ်ႈဝၢင်း ပူင်ၸုမ်းပိုင်ႈလူဝ်ႇၽႂ်။ ၼွၵ်ႈၼႆႉ ၸဵမ်ၵႃႈၶဵတ်ႇမျႃးသႃႇမျၢတ်ႈ ဢႃႇယႃႇသင်ႇၶႃႇ ပရမတ်ႉထၸၢၼ်ႇ ဢမ်ႇၽွၵ်ႈဢမ်ႇပဵၼ်ႇ ၵျၢင်ႉမၼ်ႈတႅပ်းၽႅတ်ႈ သၢတ်ႈပႅတ်ႈ ဝိတိၵ်ႉၶမၵိလေႇသႃႇ ပရိယုတ်ႉထႃႇၼၵိလေႇသႃႇ ဢၼုသယၵိလေႇသႃႇ သီႇလ သမႃႇထိ ပိၺ်ႇၺႃႇ ၽုတ်းပွၵ်ႈ ဢွၵ်ႇၼွၵ်ႈလေႃးၵၵုၼေႇ သင်ႇၵေႇ ဝိသုတ်ႉထိ ႁူၵ်းဢိ ဢတ်ႉထပုရိသမၵ်ႉၵ မၵ်ႉယ ၽူဝ်ႇၸႃႇ မုၼ်ၵမ်ႇထူး မျွၵ်ႈထွင်း ဢၽွၵ်ႈလေႃးၵီႇ ၽၼ်ႇတီႇ တိတ်ႉထိ တၼ်ႇႁႃႇ ၸဵမ်ဢၼ် သိၵ်ႉၶႃႇ သမုတ်ႉတိ ၵိူင်းၼွႆႇ တိုၵ်ႉယၢင်းသွမ်ႈဢွႆႇပီႇၸႃႉ လူင်လ ပရိယတ်ႉ ပရိပတ်ႉ ဢမ်ႇယူႇၸေႃးၽျူႇ သီႇလဝိသုတ်ႉထိ စိတ်ႉတဝိသုတ်ႉထိ တိၸွမ်းလၵ်ႉၶၼႃႇ သတ်ႉထႃႇ ဢယ ၵၼ်ႇထႃႇထူႇရ ဝိပသ်သၼႃႇထူႇရ ၼိတ်ႉဝၼိတ်ႉသွႆႇ သွမ်ႈဢွႆႇဝိၼႃႇယ သွင်ႇပၼ်ႇ ၶိုင်မၼ်ႈၸွမ်း ႁူမ်ႈႁွမ်းၽွမ်ႉၸူဝ်း တၶူဝ်းမျၢတ်ႈၵူႈယႂ်ႇ ၵူႈတွၼ်ႈၵူႈပႃး ၵႃႈမီးတီႈၼႂ်းမုင်ႉၸုမ်းၸူႉၸုမ်းၸႃႉၵဝ်ႇမႂ်ႇ ယေႃးၼမေႃးဝႆႈဝၼ်း ၵုမ်ႇၵၢၼ်ၵုမ်ႇတူဝ်ႁဝ်း ၵႃႈပဵၼ်သင်ႇၶႃႇပရမတ်ႉလႄႈ သမုတ်ႉတိၼွႆႉၸတ်း သီႇၶူဝ်းဝူတ်ႈလဵဝ် ၵူမ်ႈၵူဝ်းၶုပ်ႉတမ်ႇဝတ်ႉ ႁဵတ်းပၼႃႇမႃႇ ၵႃႈႁဝ်းဢမျႃး ဝူတ်ႈတွႃးၵူမ်ႈၵႂၢမ်းၽွမ်ႉၸေးသဵင်ႈၸုင်ၸႂႃႇ ယေႃးၼမေႃးဝႆႈမုၼ်ငဝ်းၶႃႈယဝ်ႉ မုၼ်ဝႆႈမုၼ်ၼေႃ။